ၸွမ်းပိုၼ်ႉတီႈၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉၸိူဝ်းၼၼ်ႉ ၺႃးသိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ၸႂ်ႉတရူင်းပွႆႇမၢၵ်ႇသႂ်ႇတင်းၼမ်။ ၼႂ်းၶၢဝ်းတၢင်း 1 လိူၼ်ၵူၺ်း မီးၵူၼ်းလူႉတၢႆႁိမ်းၸမ် 50 ၵေႃႉ ဢၼ်မၢတ်ႇၸဵပ်းမီး 70 ပၢႆၼႆၶႃႈ။ ၼႂ်းမိူင်းတႆးပွတ်းႁွင်ႇ ၸွမ်းပိုၼ်ႉတီႈၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉၸိူဝ်းၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ၸႂ်ႉတရူၼ်းပွႆႇမၢၵ်ႇသႂ်ႇတင်းၼမ်။ ၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉၵူၺ်း ပႃးၸဵမ်လုၵ်ႈဢွၼ်ႇၼၢင်းယိင်းၸိူဝ်းၼႆႉၼႆႉ မီးၵူၼ်းလူႉတၢႆ 49 ၵေႃႉ မၢတ်ႇၸဵပ်း 71 ၵေႃႉၼႆ ၸုမ်းသိုၵ်းတဢၢင်း TNLA ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 1 လိူၼ်ၼူဝ်ႇဝႅမ်ႇပႃႇၼႆႉၶႃႈဢေႃႈ။ ၵူၼ်းဢၼ်လႆႈလူႉတၢႆၵႂႃႇၸိူဝ်းၼႆႉ သင်ႇၶႃႇၸဝ်ႈသွင်ပႃး၊ လုၵ်ႈဢွၼ်ႇ 10 ၵေႃႉ၊ ၼၢင်းယိင်း 21 ၵေႃႉ လႄႈ ၵူၼ်းၸၢႆး 16 ၵေႃႉ။ ၵူၼ်းဢၼ်မၢတ်ႇၸဵပ်းၸိူဝ်းၼႆႉသမ်ႉ သင်ႇၶႃႇၸဝ်ႈႁူၵ်းပႃး၊ လုၵ်ႈဢွၼ်ႇ 26 ၵေႃႉ၊ ၼၢင်းယိင်း 19 ၵေႃႉ လႄႈ ၵူၼ်းၸၢႆး 20 ၵေႃႉၼႆၶႃႈ။ ၼႂ်းၶၢဝ်းတၢင်းလိူၼ်ဢွၵ်ႇထူဝ်ႇပႃႇၼႆႉၵူၺ်း ဢၼ်သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ၸႂ်ႉတရူၼ်းပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းၵျွၵ်ႉမႄးၼႆႉ သၢမ်ပွၵ်ႈ၊ ၸႄႈဝဵင်းၼမ်ႉတူႈ ၸဵတ်းပွၵ်ႈ၊ ၸႄႈဝဵင်းမၢၼ်ႈတူင်ႈ သွင်ပွၵ်ႈ၊ မိူင်းလူင် ႁႃႈပွၵ်ႈ၊ မိူင်းငေႃႉ သၢမ်ပွၵ်ႈ၊ ၼမ်ႉသၼ်ႇ ႁူၵ်းပွၵ်ႈ၊ မိူင်းမိတ်ႈ ႁႃႈပွၵ်ႈ လႄႈ တီႈမိူင်းၵုတ်ႈထႅင်ႈ သီႇပွၵ်ႈၼႆၶႃႈ။ ၼႂ်းဝၼ်းထီႉ 27 28 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉ သိုၵ်းမၢၼ်ႈတင်းၸုမ်းသိုၵ်းတဢၢင်း TNLA ၶဝ်ၵႂႃႇဢုပ်ႇဢူဝ်းၵၼ်တီႈဝဵင်းၶုၼ်မိင်း ၼႂ်းမိူင်းၶႄႇသေ ၾၢႆႇတူဝ်တႅၼ်းလူင်ပွင်ၸိုင်ႈမိူင်းၶႄႇသမ်ႉ ထဵင်ႇသီႇၸွၼ်ႇ ႁဵတ်းပဵၼ်ၵူၼ်းယူႇၵၢင်။ ပၢင်ၵုမ်ပွၵ်ႈၼႆႉ မီးၶေႃႈလႆႈၸႂ် လူင်းလၢႆးမိုဝ်းၵိုတ်းတိုၵ်းၵၼ် သိုၵ်းတဢၢင်း TNLA တေထွႆဢွၵ်ႇပၼ်ဝဵင်းမိူင်းၵုတ်ႈတင်းဝဵင်းမိူင်းမိတ်ႈယဝ်ႉ မွပ်ႈဢၢပ်ႈပၼ်ၶိုၼ်းသိုၵ်းမၢၼ်ႈၼႆ လႆႈႁၼ်ၸုမ်းသိုၵ်းတဢၢင်း TNLA ပိုၼ်ၽၢဝ်ႇဝႆႉၶႃႈဢေႃႈ။